လုၵ်ႈၸၢႆးလူင်ဢွင်ႇ လုၵ်ႈၸၢႆးလူင်မျၢတ်ႈဢွင်ႇ ၽွမ်ႉၵပ်းဝႃႈလူၺ်ႈ လုၵ်ႈၸၢႆးသုဝၼ်ႇၼလႃႉမွင်ႇၶဝ် ဢၼ်လႆႈပဵၼ်ပီႈသၢႆႉၶႂႃမိုဝ်း ၵျၢင်ႉၵမ်ၶပ်းလူတ်ႉၶတ်းၵႂႃႇ ၸွတ်ႇမိူင်းတႆး မိူင်းမၢၼ်ႈတင်းသဵင်ႈ မႃးမႅတ်ႉတႃႇတြႃး ၸွတ်ႇထိုင်တၢင်ႇထီး ၵွင်းမူးၵေႃႈမိူဝ်ႈၼႆႉ တၢင်ႇထီးၸိၵ်းမၼီး ၵွင်းမူးမိူဝ်ႈၼႆႉ ပႃႇရမီႇႁဝ်းၽႄႉမႃးတင်းသဵင်ႈ တဵမ်ထူၼ်ႈယဝ်ႉ တင်းသဵင်ႈ။ ဢဝ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ပီႈၼွင်ႉသၢႆၸိူဝ်ႉၶႆႈၵေႃႈလီ ပီႈၼွင်ႉတၵႃႇ တြႃးၼႃႇ ပရိသၢတ်ႈတင်းသဵင်ႈႁဝ်း သတ်ႉတၵႃႇတင်းသဵင်ႈၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ လီသေဢွၼ်တၢင်းသေၵဝ်ႇ မၢၵ်ႈမုၼ်းတုၼ်းတဝ်ႉ ယူႇလီၵိၼ်ဝၢၼ် ယူႇသၢၼ်းၵိၼ်ၸေႃႇ ၶိုၼ်ႈယႂ်ႇမႂ်ႇသုင် လွင်ႈၵၢၼ်လေႃးၵီႇလေႃးၵႃႇ လေႃးၵုတ်ႉတရႃႇဢုၵ်ႉၸႃႇၼႆႉၵေႃႈ လႆႈမၼ်ႈၵိုမ်း လႆႈသူမ်ၼင်ႇၵႂၢမ်းၵမ်ႇပထၼႃႇ သူးတွင်း ယူႇလီၵိၼ်ဝၢၼ် မီးငိုၼ်းမီးၶမ်း မီးသိၼ်မီးထမ်း ႁႂ်ႈလႆႈယူႇၸွမ်းသိၼ် ၵိၼ်ၸွမ်းတြႃး ပဵၼ်ၸၢႆးၵေႃႈၸၢႆးဢႃႇသႃႇၼီႇ ပဵၼ်ယိင်းၵေႃႈယိင်းဢႃႇသႃႇၼီႇ ပဵၼ်မုၼ်ၸဝ်ႈမုၼ်ၸၢင်းၼႆၵေႃႈ ပဵၼ်မုၼ်ၸဝ်ႈမုၼ်ၸၢင်း ပဵၼ်သြႃႇတေႃႇဢႃႇသႃႇၼီႇ ယႃႇပေပႅတ်ႉပေလႅၼ် ပဵၼ်ၵိၼ်ၶဝ်ႈသုၵ်းပိူၼ်ႈလၢႆလၢႆယူႇ ယႃႇပေယူႇလွၵ်ႇယူႇလၢႆ မိူၼ်ၼင်ႇၶီႈၵၢႆးပၼ်ႉၼမ်ႉ ပဵၼ်တၵႃႇၶဝ် ဢၽွႆႉၵေႃးပၵ သႃႇသၼႃႇ မုၵ်ႉယုမ်ႇ ပိဝ်ႉလုမ်းလႃး သႃႇသၼႃႇၽြႃးပဵၼ်ၸဝ်ႈႁဝ်းၵေႃႈလီ ပဵၼ်ပၢၼ်းတၵႃႇၵေႃႈလီ ပဵၼ်ဢၽွႆႉၵေႃးပၵၵေႃႈလီ ပဵၼ်ၵူၼ်းၸႂ်သိုဝ်ႈၸႂ်ယူဝ်း ယႃႇပေၸႂ်ၵူတ်ႉၸႂ်လဵဝ်ႉ မီးၸႂ်သိုဝ်ႈၸႂ်ယူဝ်း တေႃႇၽြႃးတြႃးသင်ႇၶႃႇၼႆၵေႃႈ ပေႃးႁဝ်းမီးၸႂ်သိုဝ်ႈၸႂ်ယူဝ်း ၸႂ်သိၼ်ၸႂ်ဝုၼ်ႇၵုသူဝ်ႇ ယူႇၸွမ်းသိၼ် ယူႇၸွမ်းသိၼ် ၵိၼ်ၸွမ်းတြႃးၼႆၵေႃႈ ငိုၼ်းၶမ်းၶမ်ႇၶႅဝ်ႈ ဢုၵ်ႉၸႃႇယတၼႃႇတင်းသဵင်ႈ ဢုၵ်ႉၸႃႇယတၼႃႇၸဵတ်းပႃးၼႆၵေႃႈ တေပေႃႇသီႇမီးမႃး တူၵ်းမႃးၼႂ်းဢူၵ်း တူၵ်းမႃးၼႂ်းၸႂ်ႁဝ်း ထႃႈႁၢင်ႈလႆႈၵိၼ်လိူင်ႇတၢၼ်းလိူင်ႇ ထၢပ်ႈတႃႇၼသီႇလ ၵႂႃႇဝၼ်းတႃႇမိူဝ်းၼႃႈ ၽီႁၼ်ၵေႃႈၽီမႅတ်ႉတႃႇ ၵူၼ်းႁၼ်ၵေႃႈၵူၼ်းမႅတ်ႉတႃႇ ၼႆ တေႃႇၵႂႃႇဝၼ်းတႃႇမိူဝ်းၼႃႈၼႆၵေႃႈ ၽီတေလၢၼ်ႇယႃႇလၢၼ်ႇလႆႈ ၵူၼ်းတေလၢၼ်ႇယႃႇပေလၢၼ်ႇလႆႈ သတ်းတေလၢၼ်ႇယႃႇပေလၢၼ်ႇလႆႈ ၽီႁၼ်ၽီမႅတ်ႉတႃႇ ၵူၼ်းႁၼ်ၵူၼ်းမႅတ်ႉတႃႇ သတ်ႉတဝႃႇ သတ်ႉတဝႃႇမႅတ်ႉတႃႇ ဢဝ်ၸဝ်ႈၶႃႈၼႆ တေႃႇၵႂႃႇဝၼ်းတႃႇမိူဝ်းၼႃႈ လႆႈမီးပိၺ်ႇၺႃႇတြႃးသ လႄႈ လႅမ်သႅမ်ၵႃႈ ႁႂ်ႈလႆႈႁူႉလႆႈႁၼ် တြႃးၸႅတ်ႈတြႃးမၢၼ်ႇ ပိတၵတ်ႉ တူင်ႇပုင်ႇသၢမ်ၵွင် သုတ်ႉတၼ်ႇတ ဝိၼယ ဢၽိထမ်ႇမႃႇ ယၢတ်ႇၼမ်ႉ ပွင်ႇၸႅင်ႈလႅင်းၸႂ် ႁင်းၽၢၼ် ႁင်းၽၢၼ်မၼ်း ပၼ်ၸႂ်ပၼ်သႅင် ဢဝ်ပၼ်ၼႃႇၵႃႈယၢတ်ႇ ႁင်းၽၢၼ်မၼ်း ဢၼ်ဢမ်ႇမီး ယႃႇပေလႆႈႁူႉ ဢၼ်ဢမ်ႇႁူႉ ယႃႇပေလႆႈမီး လႆႈမီးသဵင်ႈသဵင်ႈ လႆႈႁူႉသဵင်ႈသဵင်ႈ ဢဝ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ဢၼ်ၼင်ႇ ဢၼ်တြႃးလီ တြႃးထူး တြႃးမျၢတ်ႈ တြႃးထွတ်ႈ တြႃးမျၢတ်ႈ တြႃးထူး တြႃးသၢၼ်း ႁႂ်ႈပေႃႇသီႇမီးမႃး လႆႈပဵၼ်ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ ၵူႈၵေႃႉ ၵူႈၵူၼ်း ၵူႈၶုၼ် ၵူႈၼၢင်း ၵျၢင်ႉၵမ်တြႃး ၼႃႈၵၢၼ်ဝိပသ်သၼႃႇၺၢၼ်ႇၼႆႉၵေႃႈ လႆႈပဵၼ်ၶိပ်ႉပႃႇပိၺ်ႇၺႃႇ ပုၵ်ႉၵူဝ်ႇ ၵျၢင်ႉၵမ်တြႃး ႁႂ်ႈလႆႈငၢႆႈငၢႆႈလူမ်လူမ် လႆႈပီႇတိ ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ ပၼ်ႇၸမၸၢၼ်ႇ သတ်ႉထၸၢၼ်ႇ ဢတ်ႉထၸၢၼ်ႇ သမႃႇပတ်ႉတင်းပႅတ်ႇ လႆႈပွင်ႇၸႅင်ႈႁႅင်း ပွင်ႇၸႅင်ႈလႅင်းၸႂ် ႁင်းၽႂ်မၼ်း မီးႁူတိပ်ႉတႃတိပ်ႉ သၢၼ်ႇလႆႈပိၼ်ႇလႆႈ ၶႂ်ႈၵႂႃႇၶႂ်ႈပႆ တီႈၵႆတီႈၸမ် မိူၼ်ဢထၢင်ႇၵၢင်ၸႂ် ၼႂ်းၶေႃးသတ်ႉတၵႃႇ ႁႂ်ႈလႆႈပိဝ်သႃႇသၼႃႇၼႆၵေႃႈ ႁႂ်ႈလႆႈလၵ်းလႅမ်သႅမ်ၵႃႈ ပိဝ်သႃႇသၼႃႇ ၼႂ်းလေႃးၵၵမ်ႇၽႃႇၼႆႉ ၽႂ်ဢမ်ႇတႅၵ်ႈဢမ်ႇတဵမ်ႁဝ်းၶႃႈလႆႈ ႁႂ်ႈလႆႈ ၼႂ်းလေႃးၵၵမ်ႇၽႃႇ သတ်ႉတဝႃႇတင်းသဵင်ႈၼႆႉ မီးၸႂ်ၸိၼ်ႇယူႇၼပ်ႉထိုဝ် ၵုင်ႇမုၼ်ၽြႃး တြႃးသင်ႇၶႃႇ တြႃးသၸ်ႉၸႃႇသီႇပႃး ပွင်ႇၸႅင်ႈလႅင်းၸႂ် ၵူႈၵေႃႉၵူႈၵူၼ်း တူဝ် တူဝ်သတ်းတူဝ်မႅင်းတင်းသဵင်ႈသေၵမ်းၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ပိတ်ႉသမၽႃႇဝ ႁွတ်ႈထိုင်မႃးၼႆၵေႃႈ ယင်းပႆႇႁွတ်ႈပႆႇထိုင်ၼႆၵေႃႈ ႁႂ်ႈလႆႈၽႄႉပႃႇရမီႇလီၵႂႃႇ လီၵႂႃႇၵူႈၸၢတ်ႈၵူႈၽႃႇဝ။ သူႇတေႃႇၵွင်း ႁႂ်ႈလႆႈပွင်ၽွမ်ႉ၊ သူႇတေႃႇၵွင်း ယႃႇပေလႆႈပွင်ၽေႃႇ၊ သူႇတေႃႇမျၢတ်ႈ ႁႂ်ႈလႆႈလၢတ်ႈတေႃႇ၊ သူႇတေႃႇမျၢတ်ႈ ယႃႇပေလႆႈလၢတ်ႈတေႃႇ။ ၵိူတ်ႇမႃးပဵၼ်ၵူၼ်း ၽဝၸရႃႇပရသေၵေႃႈ လႆႈၵိူတ်ႇမူႇမယႃႇ ပေႃႈလီမႄႈလီ ပီႈၼွင်ႉလီ သြႃႇသမႃး တပႄးတပၢၼ်း လုၵ်ႈလၢၼ် ၽူဝ်မေးတီႈလီ ၸဝ်ႈမုၼ်ၸဝ်ႈၵုသူဝ်ႇ လႆႈၵိူတ်ႇမူႇမယႃႇ သႃႇသၼႃႇၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ်ၼႆႉ ယႃႇပေၵိူတ်ႇမူႇမယႃႇ ၵူၼ်းမုၵ်ႉသူဝ်း တမ်ႇငႃႇ ဢထမ်ႇမတြႃး ၸႂ်ၼူၵ်ႇၸႂ်ၼႃ သွၼ်ယုၵ်ႉ သွၼ်ၼူၵ်ႇသွၼ်ၼႃ ယႃႇပေၵိူတ်ႇမူႇမယႃႇ ၵူၼ်းၼႃႇ မုၵ်ႉသူဝ်း တမ်ႇငႃႇ ဢထမ်ႇမတြႃး သၵ်းၸၢတ်ႈလႃးလႃး လႆႈထပ်ႈပႃႇရမီႇ 30 ပႃး မီးတႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမပႃႇရမီႇ ပိၺ်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သၸ်ႉၸႃႇပႃႇရမီႇ ဢထိထႃႇၼပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ 30 ၸုၵီႇ တင်းမီးပိၺ်ႇၺႃႇ တၢင်းၽၢၼ်ႇ လႄႇပႃး လႄႇၵၢင်ႈ ၵႆႇၵႆႇ မိူဝ်းၶႆႇ ၽၵ်းတူ လွတ်ႈသေႃး မၼေႃးသႂ်ၸိုၼ်ႈ ပၢင်ႇၵၸူဝ်ႈပႃႇရမီႇ ႁဝ်းသတ်ႉတၵႃႇ ပႆႇပျေႉၸုင်ႇထူၼ်ႈ ၼႂ်းလႆႈမူၼ်ႈၸွမ်း တႃႇၼ